မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 9 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းၽုတ်းၼႆႉၼေႃႈ၊ ၶၢဝ်းယၢမ်း 8 မူင်းၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ 8 မူင်းၵၢင်ၼႂ်ၸဝ်ႉၼႆႉၼေႃႈ၊ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပေႃႈမႄႈၵူၼ်းမိူင်း ဢဝ်ၶွင်ၵိၼ်ယႅမ်ႉ ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းႁွင်ႇလႄႈ သိုၵ်းမၢၼ်ႈ တၢႆမၢတ်ႇၸဵပ်းၼမ်။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း ပီႈၼွင်ႉၸဝ်ႈတႆးၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ ၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပေႃႈမႄႈၵူၼ်းမိူင်း ဢဝ်ၶွင်ၵိၼ်ယႅမ်ႉ ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႆႉ။ ၼင်ႇႁိုဝ် ပေႃးတေပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ်သေ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင်လႄႈ ၸႄႈဝဵင်းလွႆလႅမ် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ဢဝ်ၶွင်ၵိၼ်ယႅမ်ႉ တင်းၼမ် ၸွႆႈထႅမ်ပၼ် တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ဢၼ်ပၵ်းသဝ်းဝႆႉ ၼႂ်းၸႄႈဝဵင်းမိူင်းပၼ်ႇ။ ဝၼ်းထီႉ 27 လိူၼ်ထူၼ်ႈ 9 2020 ၶႃႈ၊ လိူၼ် 10 မႂ်ႇ 11 ၶမ်ႈ ပီတႆး 2114 ၼီႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈဝဵင်းၼမ်ႉၸၢင်လႄႈ ၸႄႈဝဵင်းလွႆလႅမ် မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ဢဝ်ၶွင်ၵိၼ်ယႅမ်ႉ မိူၼ်ၼင်ႇ ၶဝ်ႈသၢၼ် 1 တၢင်၊ မၢၵ်ႇပၵ်ႉတႅင် မၢၵ်ႇၶိူဝ် ၶိူဝ်း မၢၵ်ႇၵေႃႇလၶႃႉ ဢိၵ်ႇတင်း ၶွင်ၵိၼ်ယႅမ်ႉ ထႅင်ႈလၢႆလၢႆလွင်ႈ ၸွႆႈထႅမ်ပၼ် တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ဢၼ်ပၵ်းသဝ်းဝႆႉ ၼႂ်းၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ပိူဝ်ႈတႃႇႁႂ်ႈလႆႈပဵၼ်ႁႅင်းၸႂ် လွင်ႈၵမ်ႉၸွႆႈထႅမ် တီႈၵေႃႉသိုၵ်းၵေႃႉႁၢၼ်ၶဝ် ဝႃႈၼႆ။ ယူႇတီႈ ၽူႈမီးပုၼ်ႈၽွၼ်း RCSS SSA ၵေႃႈ တၢင်တူဝ် ၵေႃႉသိုၵ်းၵေႃႉႁၢၼ် တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်တီႈ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၵေႃႉယူႇယဝ်ႉ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 9 2020 လိူၼ် 10 မႂ်ႇ 10 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ မီးႁႅင်းၵၢၼ်ယၢၼ်မိူင်း ဢၼ်ယူႇၼႂ်းမိူင်းထႆး ၸုတုမ်ငိုၼ်းတွင်း ၸွမ်းၼင်ႇပွင်ပဵၼ်လႆႈသေ ႁူမ်ႈၵၼ်သိုဝ်ႉၶွင်ၵိၼ်ယႅမ်ႉတင်းၼမ် တူၵ်းမႅၼ်ႈသၢင်ႈငိုၼ်းထႆး 19,190 ဝၢတ်ႇ ၸွႆႈထႅမ်ပၼ် သၢႆသိုၵ်း RCSS တီႈၼိုင်ႈမိူၼ်ၵၼ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ။ ပေႃႈမႄႈၵူၼ်းမိူင်းၼႆႉၵေႃႈ ၸွႆႈထႅမ် ၶူဝ်းၶွင်ၵိၼ်ယႅမ်ႉတင်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်းၶႃႈ တီႈယူႇတီႈမိူင်းတႆးပွတ်းၸၢၼ်းၼႆႉၼေႃႈ ၼႂ်းၸႄႈဝဵင်းၼမ်ႉၸၢင်လႄႈ ၸႄႈဝဵင်းလွႆလႅမ်ၶႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈ တေလႆႈႁၼ်ဝႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ၸွႆႈထႅမ် တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS မႃးယူႇတႃႇသေႇၼႆႉၼေႃႈ။ ၵွပ်ႈဝႃႈ ပဵၼ်တပ်ႉသိုၵ်းလုၵ်ႉတီႈ ပေႃႈမႄႈၵူၼ်းမိူင်းသေ မႃးႁဵတ်းၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ ၸွႆႈထႅမ်ၵၢၼ် ပေႃႈမႄႈၵူၼ်းမိူင်း မႃးယူႇတႃႇသေႇမိူၼ်ၵၼ်ၶႃႈ။ ဢမ်ႇဝႃႈတေပဵၼ် ထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၼင်ႇၵႃႈပွင်ပဵၼ်လႆႈၼၼ်ႉၼႆႉၼေႃႈ ၵေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶူဝ်းလၢႆးၼႆႉၵေႃႈ ၸွႆႈထႅမ် ပေႃႈမႄႈၵူၼ်းမိူင်း တီႈယူႇသၢင်ႈၵိၼ်သဝ်းၼႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈပွတ်းၸၢၼ်း ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ ၸွႆႈထႅမ် ပေႃႈမႄႈၵူၼ်းမိူင်းႁဝ်းၶႃႈ မႃးယူႇ ၵူႈၶၢဝ်းယၢမ်းလႄႈ ၵူႈမိူဝ်ႈၵူႈဝၼ်းမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢမ်ႇဝႃႈတေပဵၼ် ၽဵဝ်ႈမူၺ်ႉယႃႈမဝ်းၵမ်ၼႆႉၼေႃႈ ဢမ်ႇဝႃႈတေပဵၼ် မႄးတိတ်းတူဝ်ၸႂ်ပၼ် ၵူၼ်းဢၼ်တိတ်းၸပ်းယႃႈမဝ်းၵမ် ၸိူဝ်းၼႆႉၵေႃႈ မီးမႃးတင်းၼမ်ၼႆႉၼေႃႈ။ ဢမ်ႇဝႃႈတေပဵၼ် ၸွႆႈၵၢၼ်ပေႃႈမႄႈၵူၼ်းမိူင်း ႁဵတ်းသဵၼ်ႈတၢင်းသၢႆတၢင်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၼႆႉၵေႃႈပဵၼ် တပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ ႁဵတ်းမႃးယူႇတႃႇသေႇၶႃႈ တႃႇၸွႆႈထႅမ်ပေႃႈမႄႈၵူၼ်းမိူင်း ႁႂ်ႈပေႃႈမႄႈၵူၼ်းမိူင်းၼႆႉၼေႃႈ ပေႃးမီးတၢင်းၸိူဝ်ႉၸႂ်ၵႂႃႇ ပၼ်တၢမ်ႇ ဢေႃႈၶႃႈ ႁႂ်ႈပဵၼ်လွင်ႈလီၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇပၼ်တၢမ်ႇမိူဝ်းၼႃႈၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းသိုၵ်းပဵၼ်ၵူၼ်းမိူင်း ၵူၼ်းမိူင်းၼႆႉၵေႃႈ ပဵၼ်ၵူၼ်းသိုၵ်းၵူၺ်းၼႆႉၼေႃႈ။ ဢေႃႈၶႃႈ တေလႆႈမႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းမၢၼ်ႈလႄႈ သိုၵ်းႁၢင် KIA ပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းႁွင်ႇလႄႈ သိုၵ်းမၢၼ်ႈတၢႆမၢတ်ႇၸဵပ်းတင်းၼမ်။ သိုၵ်းမၢၼ်ႈလႄႈ သိုၵ်းႁၢင် တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ပဵၼ်ပၢင်တိုၵ်းၵၼ် တီႈဝၢၼ်ႈၼမ်ႉတဝ်း ဝၢၼ်ႈၼွင်ယႃ ထုင်ႉမိူင်းပေႃး ၸႄႈဝဵင်းပၢင်သၢႆး ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇသေ ယွၼ်ႉသိုၵ်းသွင်ၽၢႆႇ တိုၵ်ႉမီးပၼ်ႁႃၵၢၼ်သိုၵ်းၵၼ်လႄႈ ထိုင်မိူဝ်ႈလဵဝ် ဢမ်ႇပႆႇႁူပ်ႉထူပ်း ဢုပ်ႇဢူဝ်း ငူပ်ႉငီႉ တႃႇလူင်းလၢႆးမိုဝ်းၵိုတ်းတိုၵ်း ၼႆယဝ်ႉ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 9 2020 ၶႃႈ ၽူႈမီးၸၼ်ႉၼႂ်းတပ်ႉၸုမ်း 6 KIA ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ပၢင်တိုၵ်းၼႆႉ ပဵၼ်မိူဝ်ႈၶၢဝ်းယၢမ်း ၵၢင်ၼႂ် ထိုင်ၶၢဝ်းယၢမ်းႁူဝ်ၶမ်ႈသေ ၽၢႆႇတပ်ႉသိုၵ်းမၢၼ်ႈ ပဵၼ်တပ်ႉမႃႉ 88၊ ၽၢႆႇသိုၵ်း KIA ပဵၼ်တပ်ႉၵွင် 36 ၽၢႆႇတႂ်ႈၵုမ်းၵမ် တပ်ႉၸုမ်း 6 ဢွင်ႈတီႈဢၼ်သွင်ၽၢႆႇပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇသိုၵ်းမၢၼ်ႈ တၢႆမွၵ်ႈႁူၵ်းၸဵတ်းၵေႃႉ လႄႈ မၢတ်ႇၸဵပ်း ႁႃႈထိုင်ၸဵတ်းၵေႃႉ ၸိူဝ်းၼႆႉယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 14 ထိုင်ဝၼ်းထီႉ 15 2020 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈလႄႈ သိုၵ်းႁၢင် KIA ပဵၼ်ပၢင်တိုၵ်းၵၼ် ၼႂ်းထုင်ႉမိူင်းပေႃး ၸႄႈဝဵင်းပၢင်သၢႆး။ ဝၼ်းထီႉ 21 လိူၼ်ထူၼ်ႈ 9 2020 ၼၼ်ႉၵေႃႈ သၢႆသိုၵ်းမၢၼ်ႈ ဢၼ်လုၵ်ႉတီႈဝၢၼ်ႈၼွင်ၶမ်း ပွၵ်ႈၵႂႃႇတီႈတပ်ႉပၢင်သဝ်း ဝၢၼ်ႈမိူင်းပေႃးလႄႈ မိူဝ်ႈသၢႆသိုၵ်းမၢၼ်ႈ ပူၼ်ႉတၢင်းႁိမ်းၽၢႆၼမ်ႉပေႃးယဝ်ႉၼၼ်ႉ မီးမၢၵ်ႇတႅၵ်ႇၼိုင်ႈလုၵ်ႈသေ ဢမ်ႇႁူႉဝႃႈပဵၼ်မၢၵ်ႇၸုမ်းလႂ် ၼႆယဝ်ႉ။ ယွၼ်ႉသိုၵ်းမၢၼ်ႈ တင်းသိုၵ်းၶၢင် KIA၊ သိုၵ်းယၶႅင်ႇ AA လႄႈ သိုၵ်းလွႆ TNLA၊ သိုၵ်းၵူဝ်းၵၢင်ႉ MNDAA၊ လုၵ်ႈၸုမ်းဢူၺ်းလီ သိုၵ်းပွတ်းႁွင်ႇ မီးပၼ်ႁႃၵၢၼ်သိုၵ်းၵၼ်ဝႆႉလႄႈ ထိုင်မိူဝ်ႈလဵဝ် သိုၵ်းသွင်ၽၢႆႇ ဢမ်ႇပႆႇပဵၼ်ႁူပ်ႉထူပ်း ဢုပ်ႇဢူဝ်းငူပ်ႉငီႉ ၵဵဝ်ႇလူၺ်ႈလွင်ႈလၢႆးမိုဝ်း လွင်ႈလူင်းလၢႆးမိုဝ်း ၵိုတ်းတိုၵ်းပွၵ်ႈၵမ်းႁႅၵ်ႈ ၼႆယဝ်ႉ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 9 2020 ပူၼ်ႉမႃးၼၼ်ႉ သိုၵ်းမၢၼ်ႈ ပုၼ်ၽၢဝ်ႇၵိုတ်း လိုဝ်ႈလွင်ႈတူင်ႉၼိုင်သိုၵ်း ၵိုတ်းတိုၵ်းၽၢႆႇလဵဝ် တေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 9 2020 တေႃႇထိုင်လိူၼ်သဵင်ႈ ဢွင်ႈတီႈဢၼ်မီးၸုမ်းၵေႃႇၵၢၼ်ႁၢႆႉၼၼ်ႉ ဢမ်ႇၵိုတ်းလိုဝ်ႈလွင်ႈတူင်ႉၼိုင်သိုၵ်းလႄႈ ဢမ်ႇၵိုတ်းတိုၵ်းသင်ၼႆယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉၵေႃႈ လႆႈသပ်းလႅင်းၸႅင်ႈၶၢဝ်ႇပၼ်ၼႆၼေႃႈ လွင်ႈဝႃႈၵိုတ်းပၢင်တိုၵ်းၽၢႆႇလဵဝ် ဢၼ်ဝႃႈၼၼ်ႉ သိုၵ်းမၢၼ်ႈဢမ်ႇၵိုတ်းတိုၵ်းလႄႈ ဢမ်ႇၵိုတ်းလိုဝ်ႈ တႃႇတေ လိုပ်ႈတိုၵ်းၼႆၼေႃႈ သိုၵ်းဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉ ဝႃႈၼႆၼႆၼေႃႈ။ ဢၼ်ၼၼ်ႉၵေႃႈ လွင်ႈတၢင်းပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈ ပုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ်ၼႆၼေႃႈ ၵူၺ်းၵႃႈ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ တိုၵ်ႉမီးပၢင်တိုၵ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇထၢတ်ႇဢမ်ႇဝၢႆးၼႆၵေႃႈ ဝႃႈလႆႈၶႃႈ။ ၵွပ်ႈၼၼ် ႁဝ်းၶႃႈ ယႃႇပေယုမ်ႇၸႂ်သိုၵ်းမၢၼ်ႈ ယဝ်ႉၵေႃႈ ယႃႇပေဝႆႉၸႂ်သိုၵ်းမၢၼ်ႈၼႆၼေႃႈ။ သိုၵ်းမၢၼ်ႈၼႆႉၵေႃႈ ယုမ်ႇဢမ်ႇလႆႈမိူၼ်ၵၼ်ၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ သင်ဝႃႈၶဝ်ယုမ်ႇသိုၵ်းမၢၼ်ႈၼႆၵေႃႈ ၵူဝ်မိူင်းတႆးႁဝ်းၶႃႈ တူၵ်းၵႂႃႇယူႇၼႂ်းမိုဝ်းသိုၵ်းမၢၼ်ႈ ၵႂႃႇထႅင်ႈပီယၢဝ်းၶၢဝ်းႁိုင်ၼႆၼေႃႈ။ ဢၼ်ၼႆႉၶႃႈ ယွၼ်းဢဝ်ၶႃႈ ပီႈၼွင်ႉတႆး ယုမ်ႇပိူၼ်ႈငၢႆႈၼႆၼေႃႈ။ မိူၼ်ၼင်ႇမိူဝ်ႈၵႃႈပၢၼ် ပူၵ်ႉၶျူၵ်ႉဢွင်ႇသၢၼ်းၼႆၼေႃႈ ပၢၼ်လူင်းလၢႆးမိုဝ်း လိၵ်ႈၵူတ်းမၢႆပၢင်လူင်ၼၼ်ႉၼႆၼေႃႈ ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း ဝူၼ်ႉဝႃႈ ယုမ်ႇၸႂ်သိုၵ်းမၢၼ်ႈ ၵမ်ႇလမ်သႃႇၶဝ်ၼႆၼေႃႈ ဝႃႈ ပေႃးယူႇၸွမ်းၵၼ်ၵႂႃႇ ထိုင် 10 ပီၼႆၼေႃႈ တေ ၽႂ်ၶႂ်ႈဢွၵ်ႇၵေႃႈဢွၵ်ႇၼႆၼေႃႈ။ ၸင်ႇဝႃႈ မိူင်းတႆးၼႆႉၵေႃႈ ၶႂ်ႈဢွၵ်ႇၶုပ်ႉပိူင်ႁင်းၵူၺ်းႁင်းၶေႃၼႆၵေႃႈလႆႈၶႃႈ။ ဢမ်ႇဝႃႈတေပဵၼ်ပီႈၼွင်ႉတႆး ပီႈၼွင်ႉယၢင်းလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေဢွၵ်ႇၵႂႃႇၼႂ်း ဢွၵ်ႇၼႂ်းမိူင်းႁူမ်ႈတုမ်လႆႈၼႆႉၼေႃႈ မၼ်းၸင်ႇဝႃႈ ဢမ်ႇယူႇႁူမ်ႈၵၼ်ၵေႃႈလႆႈၼႆႉၼေႃႈ။ ဢေႃႈၶႃႈ ထိုင်မႃးဝၼ်းမိူဝ်ႈၼႆႉၼႆႉ ႁဝ်းၶႃႈတေလႆႈႁၼ်ဝႃႈ တႃႇတေၽၢတ်ႇဢွၵ်ႇမိူင်းႁူမ်ႈတုမ်ၼၼ်ႉ ဢမ်ႇငၢႆႈယဝ်ႉၼႆႉၼေႃႈ။ ၵွပ်ႈဝႃႈသင်ၼႆ သိုၵ်းမၢၼ်ႈၶဝ် ဢမ်ႇပၼ်ၽၢတ်ႇဢွၵ်ႇၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ယၢပ်ႇၸႂ်တႆးယဝ်ႉ ၵမ်းၼႆႉၼႆႉၼေႃႈ။ ဢေႃႈၶႃႈ သိုၵ်းမၢၼ်ႈၶဝ်ၼႆႉၵေႃႈ ပႅတ်ႉလႅၼ်ယဝ်ႉၵေႃႈ ယႃႉၵဝ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးပၢၼ်သိုပ်ႇပၢၼ်ၼႆႉၼေႃႈ။ မိူဝ်ႈပၢၼ်ၼၼ်ႉၵေႃႈ ပၢၼ်ပူၵ်းၶျွင်းဢွင်ႇသၢၼ်း ၵေႃႈပဵၼ်ပၢၼ်လိၵ်ႈၶူဝ်းမၢႆပၢင်လူင်ၼႆႉၼေႃႈ။ ဢၼ်ၼႆႉၵေႃႈ မိူင်းတႆးၼႆႉၵေႃႈ ၵႂႃႇၸွမ်းပူၵ်းၶျွင်းဢွင်ႇသၢၼ်းၼႆႉၼေႃႈ။ ထိုင်မႃးပၢၼ်ၼႆႉၵေႃႈ မႃးထိုင်ပၢၼ်ပူၵ်းၶျွင်းမိၼ်းဢွင်ႇလႅင်ႇၼႆႉၼေႃႈ။ ဢၼ်ၼႆႉၵေႃႈ ပၢၼ် NCA ၶႃႈ ပီႈၼွင်ႉတႆးၽႅၼ်ႇယၢဝ်းၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ဢမ်ႇယုမ်ႇၵေႃႈဢမ်ႇဝႃႈၼႆႉၼေႃႈ။ ဢၼ်ၼႆႉၵေႃႈ ယုမ်ႇၽွင်ႈ ဝႆႉၽွင်ႈၼႆႉၼေႃႈ 50-50 ၼႆႉၼေႃႈ။ သင်ႁဝ်းၶႃႈယုမ်ႇပိူၼ်ႈတင်းမူတ်းၼႆဝႃႈ ယိူင်းဢၢၼ်းလႄႈယိူင်းမၢႆႁဝ်းၶႃႈ တေဢၢၼ်းယွၼ်းဢဝ်မိူင်းတႆး ႁႂ်ႈလႆႈမႃးၶိုၼ်းၼၼ်ႉ ဝူၼ်ႉဝႃႈဢမ်ႇငၢႆႈၼႆႉၼေႃႈ။ သိုၵ်းမၢၼ်ႈၼႆႉၵေႃႈ တေဢမ်ႇပၼ်မႃးၶိုၼ်းလႆႈငၢႆႈငၢႆႈၶႃႈ။ ဢၼ်ၼႆႉၶႃႈ မိူၼ်ၼင်ႇဝႃႈ မၢၵ်ႇမႆႉတူၵ်းမိုဝ်းလိင်း ဢဝ်ယၢပ်ႇၼႆႉၼေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ၼၼ်ႉၵေႃႈ တေဢမ်ႇငၢႆႈငၢႆႈၼႆႉၼေႃႈ။ ထၢင်ႇဝႃႈ ႁဝ်းၶႃႈ ၶႂ်ႈလႆႈမႃးၶိုၼ်းမိူင်းတႆး မိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈမၼ်းငၢႆႈငၢႆႈ တေလႆႈႁဵတ်းၸိူင်ႉႁိုဝ်ၼႆ သမ်ႉတေလႆႈယၢပ်ႇၶႃႈ တေလႆႈတိုၵ်းလႆႈတေႃႇဢဝ်ၼႆႉၼေႃႈ တေလႆႈလူႉလႆႈတၢႆ တေလႆႈပဵၼ်ဝႆႉၸိူင်ႉၼၼ်ၶႃႈ။ သင်ဝႃႈ ၶႂ်ႈလႆႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ဝႆးမၼ်းၼႆႉၼေႃႈ ဢၼ်ၼၼ်ႉ တေလႆႈၵမ်းလဵဝ်ၶႃႈ။ ပေႃးၶႃႈဢမ်ႇၵူဝ်တၢႆသေလႄႈ တိုၵ်းတေႃႇဢဝ်ၼႆႉၼေႃႈ မိူၼ်ၼင်ႇမိူဝ်ႈပၢၼ် သႁရတ်ႉၼႆႉၼေႃႈ ဢမေႇရိၵၢၼ်ႇၶဝ်လႄႈ ၾရင်ႇသဵတ်ႈၶဝ်ၼႆႉၼေႃႈ မႃးဢုပ်ႉပိူင်ႇၽွင်းငမ်းဝႆႉမိူင်းဝႅတ်ႉၼၢမ်းၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းဝႅတ်ႉၼၢမ်းၶဝ် ပိူၼ်ႈဢမ်ႇၵူဝ်တၢႆၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈၵေႃႈမီးဝၢၼ်ႈမီးမိူင်းၵူၺ်းၼႆႉၵေႃႈ ဢွၼ်ၵၼ်ၸွႆႈၵၼ်ၶႃႈ။ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈလိုပ်ႈလမ်း သိုၵ်းဢမေႇရိၵၢၼ်ႇလႄႈ သိုၵ်းၾရင်ႇသဵတ်ႈၼႆႉၼေႃႈ ၵေႃႈပွၵ်ႈမိူဝ်းၶိုၼ်း ဝၢၼ်ႈမိူင်းၽႂ်မၼ်းၶႃႈ။ ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ မိူင်းဝႅတ်ႉၼၢမ်း လႆႈပဵၼ်ဢေႇၵရၢတ်ႈၼႆႉၼေႃႈ ဢမ်ႇလႆႈတူၵ်းယူႇ တႂ်ႈဢႃႇၼႃႇဢေႃးၸႃႇၶွင်ၽႂ် ဢမ်ႇလႆႈတူၵ်းယူႇ တႂ်ႈဢႃႇၼႃႇဢေႃးၸႃႇၶွင် သိုၵ်းဢမေႇရိၵၢၼ်ႇလႄႈ သိုၵ်းၾရင်ႇသဵတ်ႈ ႁၼ်တေႃႇထိုင်ယၢမ်းလဵဝ်ၼႆႉ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းႁတ်းႁၢၼ်လႄႈ ႁၢဝ်ႈႁၢၼ်ၶွင် ပီႈၼွင်ႉဝႅတ်ႉၼၢမ်းၶဝ်ၼႆႉၼေႃႈ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်းၼႆႉ ပိူၼ်ႈၽွမ်ႉႁူမ်ႈၵၼ်လႄႈ ပိူၼ်ႈၸွႆႈၵၼ်ၶႃႈ။ မိူၼ်ၼင်ႇပီႈၼွင်ႉတႆးၶႃႈ တီႈဢၼ်ၸွႆႈၵၼ်တႄႉၵေႃႈ ၵႂႃႇပွႆးၵႂႃႇလၢမ်းၼႆႉၼေႃႈ ၼႆႉတႄႉ ဢမ်ႇလူဝ်ႇႁွင်ႉၵၼ်ၵေႃႈ မႃးၵမ်းလဵဝ်ယဝ်ႉၼႆႉၼေႃႈ။ ပေႃးလႆႈယိၼ်းသဵင်ၵွင်ယဝ်ႉၵေႃႈ သဵင်မွင်းၼႆႉၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈ ယႃႇပေၸွႆႈၵၼ် ၵႂႃႇပွႆးၵႂႃႇလၢမ်းၵူၺ်းၼႆႉၼေႃႈ။ လူဝ်ႇလႆႈၸွႆႈၵၼ် ၶဝ်ႈပၢင်တိုၵ်းပႃးထႅင်ႈၶႃႈ ၼင်ႇႁိုဝ်တေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈမႃးဢုပ်ႉပိူင်ႇႁင်းၵူၺ်းလႄႈႁင်းၶေႃ မိူၼ်ၼင်ႇပီႈၼွင်ႉဝႅတ်ႉၼၢမ်းၶဝ်ၼႆႉၼေႃႈ။ ဢၼ်ၼႆႉႁဝ်းၶႃႈ လူဝ်ႇလႆႈၶတ်းၸႂ်ယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ မႃးပီႈၼွင်ႉတႆးႁဝ်းၶႃႈ ယူႇဝႆႉဝၢၼ်ႈလႂ် ဢမ်ႇဝႃႈယူႇဝႆႉမိူင်းလႂ်ၼႆၵေႃႈ ယႃႇပေလိုမ်းၶႃႈ။ ႁဝ်းၶႃႈပဵၼ်ပီႈၼွင်ႉတႆး မိူၼ်ၵၼ်ၼႆႉ လူဝ်ႇလႆႈၽွမ်ႉႁူမ်ႈၵၼ်လႄႈ လူဝ်ႇလႆႈမေႃႁၵ်ႉၵၼ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈၼႆႉၼေႃႈ ၼင်ႇႁိုဝ်ပေႃးတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ပေႃးၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး မႃးၽွမ်ႉႁူမ်ႈၵၼ်လႄႈ မႃးၸွႆႈၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ႁဵတ်းသင်ၵေႃႈ မၼ်းတေငၢႆႈတႄႉတႄႉၶႃႈ။ မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇဝႃႈဝႆႉၼႆႉၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶိုၼ်းၶႃႈ မိူင်းတႆးႁဝ်းၼႆႉၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။